ဝၼ်းမိူဝ်ႈၼႆႉၵေႃႈ ပီႈၼွင်ႉႁဝ်းၶႃႈ တေလႆႈႁၼ်ၼိူဝ်ဢွၼ်ႇလၢႆး တူၺ်းတၢင်းလႂ်ၵေႃႈ ပီႈၼွင်ႉႁဝ်းတေလႆႈႁၼ်ယူႇၼိူဝ်ဢွၼ်ႇလၢႆး ဢၼ်မီးၸုမ်းသိုၵ်း ၸၢဝ်းၶိူဝ်းတႆး ဢၼ်ပဵၼ် TNLA ၼၼ်ႉ လႆႈဢဝ်လူတ်ႉထူၺ်ၼေႃႈ ၵႃးထူၺ်ပႅတ်ႈ ႁူဝ်ႉလူင်တမ်ႇတိူင်း ဢၼ်ပဵၼ်မိူင်းလၢဝ်းလူင် ထုင်ႉမိူင်းမၢဝ်းလူင် ဢၼ်ပဵၼ်ႁူဝ်ႉၸဝ်ႈၶၢၼ်ႇၾႃႉ ပၢၼ်ၵူႈပွၵ်ႈ ၵူႈပွၵ်ႈ။ တႃႇပဵၼ်မိူင်းထႆးၵေႃႈ မိူၼ်ၼင်ႇ ၸႅင်ႇသီႇၽုမ်းၸိူဝ်းၼၼ်ႉၼႃႇ ပီႈၼွင်ႉၼေႃႈ ၶူးမိူင်းလူင်ၸိူဝ်းၼၼ်ႉ ဢၼ်ပဵၼ်မၢင်ႇဢီႇလူင်ၸိူဝ်းၼၼ်ႉ ဢၼ်ပဵၼ်တီႈ ထႃႈၾႄးၸိူဝ်းၼၼ်ႉၼေႃႈ ပတူထႃႈၾႄးၸိူဝ်းၼၼ်ႉၼႃႇ ပီႈၼွင်ႉၶႃႈ ပိူၼ်ႈၵိုၵ်းပိုၼ်းဝႆႉ ၵိုၵ်းဝၢၼ်ႈၵိုၵ်းမိူင်းၵဵင်းမႆႇဝႆႉ ပဵၼ်သမ်ႉဝႃႈ မၼ်းပဵၼ်ႁူဝ်ႉလၢႆလၢႆၵႂႃႇၵေႃႈၼႆ ပိူၼ်ႈၵိုၵ်းပိုၼ်းဝႆႉ ဢၼ်ပိူၼ်ႈႁွင်ႉ ပဝတ်ႉသၢတ်ႈ ၼႂ်းၵႂၢမ်းထႆးၼေႃႈ ပဝတ်ႉသၢတ်ႈ ပီႈၼွင်ႉၼေႃႈ ပဝတ်ႉသၢတ်ႈဝႃႈ ႁဝ်းမီးၸိူဝ်ႉမီးၶိူဝ်း မီးၸိုဝ်ႈမီးသဵင် မီးပိုၼ်းဝႆႉၼႆႉ ၼိုင်ႈ ပိုၼ်းၶိူဝ်းၵူၼ်း ပိုၼ်းၽႅၼ်ႇလိၼ် ပိုၼ်းၸိူဝ်ႉၸၢတ်ႈ ပိုၼ်း ၽဵင်ႇငႄႈၽဵင်ႇထုင်းႁဝ်း ပိုၼ်းၽႃႇသႃႇ ပိုၼ်းၵႂၢမ်းလၢတ်ႈ ပိုၼ်းၶူဝ်းၼုင်ႈတၢင်းဝႆ ၼမ်ၼမ် ပိုၼ်းႁဝ်းၶႃႈ တေလႆႈမီးၼေႃႈ။ ပိုၼ်းရတၼႃႇ ၵႅဝ်ႈသႅင်ငိုၼ်းၶမ်းႁဝ်း ၸိူဝ်းၼႆႉ တေလႆႈမီးဝႆႉ ၼႂ်းမိူင်း ၼႂ်းၽႅၼ်ႇလိၼ်တႆးႁဝ်း ၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တင်းသဵင်ႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်း တေလႆႈႁူႉႁၼ် ၼိူဝ်ဢွၼ်ႇလၢႆး ဢၼ်ပွတ်းႁွင်ႇ ဢၼ်မီးသိုၵ်း SSPP ၶဝ်ၵုမ်းၵမ်ယူႇၼၼ်ႉ ၼႃႇ ပီႈၼွင်ႉၼၼ်ႉ မီးသိုၵ်း SSPP ၶဝ်ၵုမ်းၵမ် ပွတ်းႁွင်ႇဝႆႉ ဝႃႈႁဝ်းတေတူၺ်းၵူၺ်း ပွတ်းႁွင်ႇၼႆႉ သူၶူဝ်းလၢႆး သူလူင်းမႃးယူႇပွတ်းၸၢၼ်းၼၼ်ႉမူတ်းလႃႈ။ ပွတ်းႁွင်ႇၼႆႉ ႁဝ်းတေတူၺ်းၵူၺ်း ႁဝ်းတေဢဝ်ႁူမ်ႇလူမ်ႈပၼ်ၵူၼ်းမိူင်း ဢဝ်လူင်ႇသုၼ်ႇယေးပၼ်ၵူၼ်းမိူင်း တဵမ်တဵမ်ထူၼ်ႈထူၼ်ႈ ဢမ်ႇဝႃႈၵူႈၸႃႉၸႃႉ ၵူႈလွင်ႈလွင်ႈ ၵူႈသမ်ႇသမ်ႇ ၵူႈပိူင် ၵူႈသမ်ႇသႅၼ်ပိူင်ၼၼ်ႉၼႆ ၶူဝ်းၶဵဝ်တေဢဝ်လွင်ႈတႃႇဝုၼ်ႇပုၼ်ႈၽွၼ်းမၼ်းၼႆ ဢမ်ႇဝႃႈလွင်ႈပိူၼ်ႈတဵၵ်းတဵင်တႆးႁိုဝ် တဵၵ်းတဵင်ၸိူဝ်ႉၶိူဝ်းတႆးႁိုဝ် ၸၢဝ်းၶိူဝ်းတႆးႁိုဝ်ၼၼ်ႉ ပိူၼ်ႈမႃးဢဝ်ၶူဝ်းသႅင်ရတၼႃႇငိုၼ်းၶမ်းႁဝ်းႁိုဝ် ၼႂ်းလိၼ် ၼႂ်းၼမ်ႉ ၼႂ်းလိၼ်တႂ်ႈလိၼ် ၼိူဝ်လိၼ်ႁိုဝ် ၼိူဝ်လွႆ ၼႂ်းႁူၺ်ႈ ၼႂ်းႁူး ၼႂ်းႁွင်ႈႁိုဝ်ၼႆ ၸိူဝ်းၼႆႉၼႆ ၶူဝ်းၶဵဝ်ၶဝ်တေလႆႈတႃႇဝုၼ်ႇပုၼ်ႈၽွၼ်းမၼ်း။ ဢမ်ႇၼၼ် ပိူၼ်ႈမႃးယႃႉ ၽဵင်ႇငႄႈၽဵင်ႇထုင်းႁဝ်းႁိုဝ်ၼႆ ၽဵင်ႇငႄႈၽဵင်ႇထုင်းႁဝ်း ၵႂၢမ်းလၢတ်ႈၵႂၢမ်းၸႃ တၢင်းၼုင်ႈတၢင်းဝႆ ႁိုဝ် လွင်ႈၵႃႈ လွင်ႈၸွၵ်း လွင်ႈဝႅၼ် လွင်ႈပဝ်ႇ လွင်ႈတိုင် ၸိူဝ်းၼႆႉၼႃႇ ပီႈၼွင်ႉႁဝ်းၼေႃႈ။ ၸိူဝ်းၼၼ်ႉၵေႃႈ ပိူင်ၼိုင်ႈၼႃႇ ပီႈၼွင်ႉႁဝ်းၼႃႇ။ ဢမ်ႇၼၼ်ၵေႃႈ ပိူၼ်ႈမႃးယႃႉ ဢၼ်ပဵၼ်ပိုၼ်းၵဝ်ႇႁဝ်း မိူဝ်ႈပၢၼ်ၵူႈပွၵ်ႈၵူႈပွၵ်ႈၼၼ်ႉၵေႃႈ ႁေႃၸဝ်ႈၾႃႉႁိုဝ် ဢမ်ႇၼၼ်ၵေႃႈ တူၼ်ႈမႆႉ မိူဝ်ႈပၢၼ်ၸဝ်ႈၾႃႉၵႃႈၼၼ်ႉ ၸဝ်ႈၾႃႉပႃးၼၼ်ႉ ဢူင်းၼၼ်ႉ ၸဝ်ႈၼၼ်ႉ လႆႈပုၵ်ႇဝႆႉတူၼ်ႈမႆႉၵႃႈၼၼ်ႉၵႃႈၼႆႉၼႆ ပီႈၼွင်ႉႁဝ်းၶႃႈၼႃႇ။ ၸိူဝ်းၼႆႉၵေႃႈ ပဵၼ်ၼႃႈတီႈၶွင်သိုၵ်းၶူဝ်းၶဵဝ်ႁဝ်း ဢဝ်ပုၼ်ႈၽွၼ်း ၵွပ်ႈပိူဝ်ႈဝႃႈ ၶဝ်ဢဝ်ပုၼ်ႈၽွၼ်းဝႆႉ တွၼ်ႈတႃႇတေၵုမ်းၵမ်ပွတ်းႁွင်ႇတင်းမူတ်းၼႆႉၼႃႇ ပီႈၼွင်ႉၶႃႈၼႃႇ။ ၼႆႉၵေႃႈ ပေႃးဝႃႈမႃးတႄႉတႄႉ မၼ်းၵေႃႈဢမ်ႇတိုၼ်းလွတ်ႈလႆႈၼႃႇ လွင်ႈၵၢၼ်သႄႉၼႄး ၵွပ်ႈပိူဝ်ႈဝႃႈ ပဵၼ်ၼႃႈတီႈၵုမ်းၵမ်ၶွင်ၶဝ် ႁဵတ်းသင် သမ်ႉပဵၼ် ပၼ်ပဵၼ်မၼ်းၵႂႃႇၸိူင်ႉၼင်ႇၼၼ်ၼႆ ပီႈၼွင်ႉႁဝ်းၶႃႈၼေႃႈ။ တီႈတႄႉတႄႉမၼ်းၼႆႉ ပိုၼ်းၵဝ်ႇပိုၼ်းလင်ႁဝ်းၶႃႈၼႆႉ တေမႃးသၢင်ႈဢဝ်သဵင်ႈ ၼႂ်းပီ 2023 လႄႈ ဢိင်ပီသႃႇသၼႃႇ ပီ 2566 ၼႆႉ တေမႃးပဵၼ်ပိုၼ်းၵဝ်ႇၼႆႉ မၼ်းပႆႇလၢႆပီၼႃႇၶႃႈၼေႃႈ။ မၼ်းၼပ်ႉႁူဝ်ပၢၵ်ႇမၼ်း ႁူဝ်သိပ်းပီ ႁူဝ်သၢဝ်းပီ မၼ်းၸင်ႇပဵၼ်ပိုၼ်းၵဝ်ႇ။ ၵွပ်ႈပိူဝ်ႈၼၼ်ၼၼ်ႉ TNLA ယႃႉႁူဝ်ႉမိူင်းတမ်ႇတိူင်း မိူင်းမၢဝ်းလူင် ဢၼ်မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉႁဝ်းၼၼ်ႉၼႆႉ ဢၼ်ၼႆႉၵေႃႈ လီၸဵပ်းၸႂ် တိူဝ်ႉတႄႉတႄႉဝႃႈၼႃႇ ပီႈၼွင်ႉၼႃႇ။ တိူဝ်ႉႁူဝ်ၸႂ်တႆးႁဝ်းၶႃႈတႄႉဝႃႈ တိူဝ်ႉမၢၵ်ႇတႃတႆး တိူဝ်ႉႁူဝ်ၸႂ်တႆး တိူဝ်ႉလိူတ်ႈလိူတ်ႈတႆးတႄႉဝႃႈ ဢၼ် TNLA ႁဵတ်းၼႆႉၵေႃႈ ဢမ်ႇတႃႇလီႁဵတ်းၼႃႇ ပီႈၼွင်ႉၼႃႇ။ တႃႇပေႃးႁဝ်းၵေႃႈဝူၼ်ႉ ပေႃးႁဝ်းၵေႃႈတိူဝ်ႉ မိူၼ်ၼင်ႇတုင်းၸၢမ်ႇ TNLA ႁဝ်းပလွင်ၶဝ် ၸိူဝ်းၼႆႉၼႆႉ ဢိတ်းဢွတ်းဢွၼ်ႇၵွၼ်ႇၼႆႉ ၶဝ်ၼႆႉ ၶိုၼ်ႈမႃးၵမ်းလဵဝ် ပီႈၼွင်ႉႁဝ်း ပေႃးဢမ်ႇယုမ်ႇတႆးႁဝ်း တိူဝ်ႉတူၺ်းလႄႈ ပေႃးဢမ်ႇယုမ်ႇ ၶဝ်ၶိုၼ်ႈမႃးၵမ်းလဵဝ် ၵွပ်ႈပိူဝ်ႈၶဝ်ၶိုၼ်ႈမႃးၵေႃႈၼႆ မၢၼ်ႈၼၼ်ႉ တေပၼ်ႁႅင်းၶဝ်ထႅင်ႈၵမ်းၼႆႉ ပၼ်ႁႅင်းၸၢဝ်းၶိူဝ်းလဵၵ်ႉၵေႃႈ ၶိုၼ်ႈမႃးထႅင်ႈ ပီႈၼွင်ႉၼႆႉ ပေႃးပဵၼ် တႆးႁဝ်းၶႃႈၼႆႉတႄႉ မၢၼ်ႈတိုၼ်းပၼ်ႁႅင်း မၢၼ်ႈတိုၼ်းပၼ်ႁႅင်း ၸၢဝ်းၶိူဝ်းလဵၵ်ႉၶဝ် ပီႈၼွင်ႉ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈယႃႉ ပိုၼ်းၵဝ်ႇ ပိုၼ်းၵဝ်ႇသၢၵ်ႈသေႇ ဢၼ်မၼ်းပဵၼ်သၢၵ်ႈသေႇမၼ်းၼႆႉၼႆႉ မိူဝ်ႈပၢၼ်ၵူႈပွၵ်ႈၵေႃႈ မၢၼ်ႈယႃႉၼႆႉ ပီႈၼွင်ႉၶႃႈ။ ၵူႈပၢၼ်ၵူႈပွၵ်ႈၼႆႉ မၢၼ်ႈယႃႉႁဝ်းၶႃႈၼိုင်ႈ ယႃႉႁေႃၸဝ်ႈၾႃႉၼႃႇ ႁေႃၸဝ်ႈၾႃႉမိူင်းပၼ်ႇ ယႃႉႁဵတ်းပဵၼ်ၵၢတ်ႇ ၵွပ်ႈပိူဝ်ႈၼႆ ပၢၼ်ႁေႃၸဝ်ႈၾႃႉၼႆႉ မိူင်းပၼ်ႇၼႆႉ ယႃႉပႅတ်ႈထႅင်ႈလႃႇၼႆ ႁဝ်းတေႁဵတ်းပဵၼ်ၵၢတ်ႇသူဢိူဝ်ႈ ႁဝ်းဢမ်ႇမီးတီႈႁဵတ်းၵၢတ်ႇ သူတေလႆႈမႃးၶၢႆ မႃးၵႃႉ မႃးၶၢႆ မႃးႁူပ်ႉ မႃးတုမ်ၵၼ်ဢိူဝ်ႈၼႆ တီႈတႄႉ ၽႅၼ်ၵၢၼ်ပိူၼ်ႈ ပိူၼ်ႈယႃႉဢၼ်ၵိုၵ်းမိူင်း ပီႈၼွင်ႉႁဝ်းၼႃႇ ဢၼ်ၵိုၵ်းမိူင်းပၼ်ႇ မိူၼ်ၼင်ႇ ပိူၼ်ႈၼၢင်းဢီႈသႅင်ၵေႃႈ မိူင်းပၼ်ႇၼႆႉၵေႃႈ ၶဝ်ၶႂ်ႈယႃႉၼႃႇ ပီႈၼွင်ႉႁဝ်းၼႃႇ မိူဝ်ႈၵူႈပွၵ်ႈၼႆႉ ပဵၼ်ပႃႇ ပဵၼ်ၼၼ်ႉၼင်ႇၵႂႃႇ မၼ်းႁၢမ်းဢဝ်ၵႂၢမ်းပၢင်ၼၢင်းဢီႈသႅင်ၵေႃႈ မိူင်းပၼ်ႇၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ ၵွပ်ႈပိူဝ်ႈၼၼ်ၼႆ မိူၼ်ၼင်ႇတႅၵ်ႈမၼ်းၼႆႉ မႃးၼႂ်းယႃႉႁေႃၸဝ်ႈၾႃႉမိူင်းပၼ်ႇၼႆႉ ပီႈၼွင်ႉႁဝ်းႁဵတ်းပဵၼ်ၵၢတ်ႇဝႆႉၶႃႈ။ ၼႆႉပိူၼ်ႈႁွင်ႉဝႃႈ ယႃႉဢၼ်ၵိုၵ်းပိုၼ်း ယႃႉဢၼ်သၢၵ်ႈသေႇႁဝ်းၶႃႈ။ ပိူၼ်ႈယႃႉမူတ်းဢႃႉ ၵျွင်းၵဝ်ႇၵဝ်ႇ ၵျွင်းမွၼ်ႇမွၼ်ႇ ၸိူင်ႉၼႆ ႁဝ်းလူဝ်ႇႁဵတ်းၵျွင်းဢိင်ပျၢၼ်ႇ ၵျွင်းၵျႃႇပၢၼ်ႇပူင်ႇ ၼႆၼႃႇ ပီႈၼွင်ႉႁဝ်း မၢၼ်ႈၼႆႉႁဝ်း မၢၼ်ႈၼႆႉလွၵ်ႇႁဝ်းမႃး မႃးႁဵတ်းၵျွင်းမႂ်ႇၵမ်းၼႆႉ ၵျွင်းၵဝ်ႇၼႆႉ ဢဝ်ယႃႉပႅတ်ႈ ယႃႉပႅတ်ႈ ယႃႉပႅတ်ႈ ဢဝ်ႁဵတ်းၵျွင်းမႂ်ႇၵမ်းၼႆႉ လႄႈၶေႉၶႅင်ႇၵၼ် သင်ႇၶႃႇယႃႇၼႃႇၵေႃႈ ၶေႉၸွမ်းၵၼ်ထႅင်ႈ ဝႃႈၼႃႇ ပိူၼ်ႈႁဵတ်းၵျွင်းၵျႃႇပူင်ႇ ၵျႃႇပၢၼ်ႇပူင်ႇ ႁိူၼ်းၶဝ်ၼၼ်ႉၵေႃႈ ၶႅၼ်းၼႃႇ ၵျႃႇပၢၼ်ႇပူင်ႇ ၶဝ်ႁဵတ်းႁိူၼ်းၼႆႉ ၵျႃႇပၢၼ်ႇပူင်ႇလၢႆလၢႆႁႃႉ ၵျႃႇပၢၼ်ႇပူင်ႇလၢႆလၢႆၼႆႉ ပီႈၼွင်ႉၶႃႈ။ ပီႈၼွင်ႉႁဝ်းမႃးတူၺ်းတီႈမိူင်းထႆးၼႆႉ ပီႈၼွင်ႉႁဝ်းတေႁၼ် တီႈၽူႇၵဵတ်ႉၵေႃႈမီးၼႃႇ ပိုၼ်းၵဝ်ႇ ဝၢၼ်ႈႁိူၼ်းၵဝ်ႇၵဝ်ႇ တီႈၽူႇၵဵတ်ႉၼႃႇ မိူဝ်ႈလဵဝ်ၼႆႉ ပဵၼ်တီႈဢၼ်ၵူၼ်းၼွၵ်ႈမိူင်းၶဝ်မႃးလႄႇမႃးဢႅဝ်ႇ မႃးထဵဝ်ႈမႃးလႄႇၵၼ် မိူဝ်ႈပိုၼ်းၵဝ်ႇၵဝ်ႇ ယဝ်ႉၵေႃႈ သမ်ႉမီးထႅင်ႈ ၸၼ်ႇထပူႇရီႇ ၵေႃႈမီးထႅင်ႈ ပီႈၼွင်ႉ ႁိမ်းမႄႈၼမ်ႉ ၼၼ်ႉၵေႃႈ မိူင်းၵဝ်ႇၵဝ်ႇ ပီႈၼွင်ႉၼႃႇ ႁိူၼ်းပတူ မိူၼ်ႁိူၼ်းၵဝ်ႇၵဝ်ႇ မိူၼ်ႁိူၼ်းၼႂ်းဝဵင်းမိူင်းပၼ်ႇ မိူၼ်ႁိူၼ်းၼႂ်းဝဵင်းလၢင်းၶိူဝ်း မိူဝ်ႈၵူႈပွၵ်ႈၼၼ်ႉၼႃႇ ပီႈၼွင်ႉၼႃႇ။ ဢၼ်ၼၼ်ႉ ပႆႇမီးႁိူၼ်းတႄႉၵူႈတႄႉဝႃႈၼၼ်ႉ တိုၵ်ႉပဵၼ်ႁိူၼ်းပႅၼ်ႈ ႁိူၼ်းပႅၼ်ႈ ႁဵတ်းၼၼ်ၵူၺ်း ႁိူၼ်းပႅၼ်ႈႁႂ်ႈလႄႈ ၽၵ်းတူ ပိၵ်ႉၵေႃႈ ၽၵ်းတူ မၼ်းပဵၼ်ၽၵ်းတူ ၽပ်ႉႁဵတ်းၼႆ ထူပ်း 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 ထူပ်းႁဵတ်းၼႆ ပဵၼ်ၽၵ်းတူပႅၼ်ႈ ပီႈၼွင်ႉၼႃႇ။ ၼႆႉပိူၼ်ႈႁဵတ်းၵိုၵ်းပိုၼ်းၵိုၵ်းမိူင်းဝႆႉ ပီႈၼွင်ႉၼႃႇ။ တႆးႁဝ်းၼႆႉ မႃးသူင်ႇၸွမ်း ႁိူၼ်းၶဝ်လူဝ်ႇႁဵတ်းႁိူၼ်းၵျႃႇပၢၼ်ႇပုင်ႇ ၵျွင်းၶဝ်လူဝ်ႇႁဵတ်းၵျႃႇပၢၼ်ႇပုင်ႇ မၼ်းလူဝ်ႇမီးၸဵတ်းယွတ်ႈပႅတ်ႇယွတ်ႈၼႆ။ ၸဵၼ်းၸႃးၵျွင်းမႄႈႁွင်ႈသွၼ်ၼႆႉ ပဵၼ်ႁိုဝ်မိူဝ်ႈလဵဝ် ပီႈၼွင်ႉႁႃႉ။ ၵျွင်းတႆးၼႆႉ ယႃႇသဝၢင်ႇ မၼ်းၵိုၵ်းပိုၼ်းဝႆႉ ပဵၼ်ၸိူင်ႉၼႆ ပီႈၼွင်ႉႁဝ်းၵႃႈ။ ၵျွင်းတႆးယႃႇသဝၢင်ႇ ၵျွင်းတႆးၼႆႉ မၼ်းၵိုၵ်းပိုၼ်းဝႆႉ ပဵၼ်ၸိူင်ႉၼႆ ပီႈၼွင်ႉႁဝ်း ႁူႉလီလူး။ မိူၼ်ၼင်ႇ ၵျွင်းမႄႈႁွင်ႈသွၼ်ၼႆႉ ၵျွင်းႁိမ်းၵႂၢင်ႈႁိူဝ်းဝိၼ်ၼၼ်ႉ မီးတင်းလၢႆယွတ်ႈလၢႆတၢင်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼၼ်ၼႆ ၵူၼ်းၼႆႉ ပေႃးပိူၼ်ႈၶႂ်ႈယႃႉ ၵူၼ်းႁဝ်းယႃႉၸိူဝ်ႉယႃႉၶိူဝ်း ပိူၼ်ႈယႃႉၽဵင်ႇငႄႈၽဵင်ႇထုင်း ပိူၼ်ႈယႃႉၽဵင်ႇငႄႈၽဵင်ႇထုင်း ၽဵင်ႇဢၼ်ၵိုၵ်းၸပ်းတူဝ် ၵိုၵ်းၸပ်းၸိူဝ်ႉၶိူဝ်းႁဝ်းမႃးၼၼ်ႉ ပႅတ်ႈဢွၼ်တၢင်းၵၼ်ၼေႃႈ။ သၢၵ်ႈသေႇလၵ်းထၢၼ်မၼ်း မီးၵႃႈၼၼ်ႉ ပီႈၼွင်ႉၶႃႈ ၼၼ်ႉၼႃႇ။ ၵႃႈၼႆႉ ႁဵတ်းသင်လႃႇ ပီႈၼွင်ႉႁဝ်း ဝူၼ်ႉတူၺ်းလူး။ မိူၼ်ၼင်ႇ ၶဝ်ၽြႃးဝိႁၢၼ်မိူင်းထႆး တင်းၶမဵၼ်ၶဝ် ႁိမ်ၵၼ်ၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၶဝ်ၽြႃးဝိႁၢၼ်ၼႆႉ မၼ်းမီးၽဵင်ႇငႄႈၽဵင်ႇထုင်း မၼ်းၵိုၵ်းပိုၼ်းၶဝ်မႃး ၵိုၵ်းတူဝ် ၵိုၵ်းၸိူဝ်ႉ ၵိုၵ်းၸၢတ်ႈ ၶမဵၼ် ၵမ်ႇပူးတီးယႃးမႃးလႄႈၼႆ ႁဵတ်းသင်ၽြႃးဝိႁၢၼ်သမ်ႉ ၵမ်ႇၽႃႇပိူၼ်ႈတႅပ်းတတ်းပဵၼ်ၶမဵၼ်ၵႂႃႇ ၵမ်ႇပူးၸႃးၵႂႃႇလႃႇ။ ၼႆႉၼႃႇ ၶိူဝ်းၵူၼ်းၵေႃႈၵိုၵ်းမႃး လၵ်းထၢၼ်မၼ်းမီးမႃးၸွမ်း မိူဝ်ႈပီလႂ် ပီလႂ် ႁဵင်လႂ် သၵ်ႉၵရၢတ်ႈလႂ်ၼႆ သူယူႇတီႈလႂ်ၼႆ ၵိုၵ်းပိုၼ်းမၼ်းမီးလူး ပီႈၼွင်ႉ မၼ်းမီးပိုၼ်းမၼ်းမႃးလူး မၼ်းမီးပိုၼ်းမၼ်းၸွမ်းလူး ပီႈၼွင်ႉၶႃႈ။ ဢၼ်ၼႆႉ ႁဝ်းပဵၼ်တႆးတႄႉ တႆးၸႅတ်ႈၼႆႉ ပိုၼ်းႁဝ်းယူႇၵႃႈၼၼ်ႈ ၶိူဝ်းႁဝ်းယူႇၵႃႈၼၼ်ႈ ယႃႇသၢင်ႇဝႃႈ ယႃႇသဝၢင်ႇႁဝ်းယူႇၵႃႈၼၼ်ႈၼႆ ပီႈၼွင်ႉၵူၼ်းမိူင်းတႆးႁဝ်း ပေႃးထၢမ်တႄႉတႄႉၼႆ ထၢမ်ဝႃႈ လမ်ႇလွင်ႈႁႃႉၼႆ ဢမ်ႇတႃႇလီလႆႈယႃႉၵၼ် မိူၼ်ၼင်ႇပီႈၼွင်ႉ TNLA ႁဝ်းၶႃႈၵေႃႈ ဢမ်ႇတႃႇလီလႆႈႁဵတ်းၼႃႇ။ ၼႆႉၼႃႇ ပေႃးထွမ်ႇတူၺ်းဝႃႈတႄႉ TNLA ႁဵတ်းပၼ်တၢင်းၵူၼ်းမိူင်းဝႃႈ ပီႈၼွင်ႉဢႃႈ ၵူၼ်းမိူင်း ပီႈၼွင်ႉထုင်ႉမၢဝ်းႁဝ်း ၶႂ်ႈလႆႈႁႃတၢင်းၵၼ်ၼၼ်ႉ ဢၼ်လႅၵ်ႈဢဝ်သဵၼ်ႈတၢင်းၵၼ်လႄႈ ဢၼ်ပဵၼ်ၵူၼ်ႇပင်းပႅတ်ႈ ဢၼ်ၵဝ်ႇ ဢၼ်ၵိုၵ်းပိုၼ်းၵိုၵ်းၵႂၢၼ်ၵိုၵ်းမိူင်းသူၸဝ်ႈၼၼ်ႉ သူၸဝ်ႈမီးၸႂ်ၶႂ်ႈယႃႉပႅတ်ႈ ပႅတ်ႈၶႃႈႁႃႉ ပီႈၼွင်ႉႁဝ်းၶႃႈ ၶႂ်ႈထၢမ်တူၺ်းယူႇၼႃႇ။ လိုဝ်ဝႃႈ ၸိူင်ႉႁိုဝ် မၢင်ၵေႃႉဝႃႈ ၶဝ်ႁဵတ်းပၼ်တၢင်းၵူၼ်းမိူင်း ႁိုဝ်ဝႃႈ ၶဝ်ယႃႉ ၵွပ်ႈပိူဝ်ႈတၢင်းသဵၼ်ႈၼၼ်ႉ မၼ်းသိုဝ်ႈၵႂႃႇတၢင်း တမ်ႇတိူင်း ႁူဝ်ႉတမ်ႇတိူင်းလူင် မိူင်းမၢဝ်းလူင် ပၢၼ်သိူဝ် ပၢၼ်ၸဝ်ႈသိူဝ်ၵၢၼ်ႇၽႃႉၼႆ ပီႈၼွင်ႉႁဝ်းၶႃႈ ႁဝ်းတေဢၢၼ်းလႅၵ်ႈဢဝ်ႁႄ ဢဝ်ယႃႇသဝၢင်ႇဢၼ်ၵဝ်ႇႁဝ်းၼႆႉ ၸူမ်ႁႃလၢႆၵႂႃႇပႅတ်ႈ ၸူဝ်ႈပၢၼ်လုၵ်ႈပၢၼ်လၢၼ်ႁဝ်း ၸူဝ်ႈႁဝ်းၽႃႈမိူဝ်ႈလဵဝ်ၼႆႉႁေလႄႈ ဢဝ်ပဵၼ် သဵၼ်ႈတၢင်းသၢႆ သဵၼ်ႈတၢင်းၵႂႃႇပႅတ်ႈလႄႈ မီးၵိုၵ်းမီးပိုၼ်းသင်ၼၼ်ႉႁေ မၼ်းတေ တွင်းမၼ်းတေၸီႉၸႂ်ၶႃႈ ပီႈၼွင်ႉႁဝ်းၶႃႈ ဝူၼ်ႉလီလူး။ မၢင်ၵေႃႉဝႃႈၸိူင်ႉၼၼ် ပီႈၼွင်ႉၵူၼ်းထုင်ႉမၢဝ်းႁဝ်း ဝူၼ်ႉလီလီလူး။ ထုင်ႉမၢဝ်း ပီႈၼွင်ႉထုင်ႉမၢဝ်းႁဝ်းၶႃႈ ဝူၼ်ႉလီလီလူး ဢၼ် TNLA ၶႂ်ႈႁဵတ်းၼႆႉ ပေႃးႁဝ်းမႃးထတ်းတူၺ်းတႄႉ လႆႈဝႃႈ ႁၢဝ်ႈတႄႉတႄႉ TNLA ႁၢဝ်ႈလႆႈႁတ်းႁၢၼ်တႄႉတႄႉ ပီႈၼွင်ႉၶႃႈၼႃႇ။ ပေႃးမႃးထတ်းတူၺ်း ပီႈၼွင်ႉႁဝ်းၶႃႈတႄႉ ပေႃးမႃးထတ်းတူၺ်းၸွမ်းလီတႄႉဝႃႈ ၶဝ်ႁတ်းႁဵတ်းတႄႉ ၶဝ်တိုၼ်းၵူဝ်တိုဝ်ႉၶိူၵ်ႈဢီႈသင် ဢမ်ႇၵူဝ်တိုဝ်ႉၶိူၵ်ႈၸိူဝ်ႉၶိူဝ်း ဢမ်ႇၵူဝ်တိုဝ်ႉၶိူၵ်ႈ ၽဵင်ႇငႄႈၽဵင်ႇထုင်း ဢမ်ႇၵူဝ်တိုဝ်ႉၶိူၵ်ႈလွင်ႈၸၢတ်ႈလွင်ႈလႅဝ် ဢမ်ႇၵူဝ်တိုဝ်ႉၶိူၵ်ႈလွင်ႈဢူၺ်းၵေႃႉဢူၺ်းလီဢူၺ်းသေၵၼ် ၶဝ်ဢမ်ႇၵူဝ်တိုဝ်ႉၶိူၵ်ႈယၢင်ႇမဵဝ်းတီႈၶဝ်ႁဵတ်းၼၼ်ႉ။ ပေႃးတႆးႁဝ်းသမ်ႉ ပီႈၼွင်ႉၶူဝ်းၶဵဝ် ပေႃးတေႁဵတ်းမႃး ၵူဝ်ဢူၺ်းလီ ဢူၺ်းလီ ဢီႈသႃႇဝရႃႉ ႁဝ်းၸၢတ်ႈတႅၵ်ႇငၢၵ်ႈၵၼ် ၵူၼ်ႇပင်း လူႉလႅဝ် ပိူၼ်ႈႁဵတ်းၼႆႉ ပိူၼ်ႈဝူၼ်ႉ ႁဵၼ်းပဵၼ်ႁိုဝ် ဢၼ်ပိူၼ်ႈဝူၼ်ႉၼၼ်ႉ ၸႃႉ ပိူၼ်ႈဝူၼ်ႉဢွၵ်ႇမႃးၼႂ်းသူပ်း ပိူၼ်ႈဝူၼ်ႉ ပိူၼ်ႈၼႂ်းမွၵ်ႇဢူၵ်းဢေႃ ၼႂ်းတူဝ်ၼႂ်းၸႂ်ပိူၼ်ႈၼႃႇ ပိူၼ်ႈဝူၼ်ႉၼႃႇ ပိူၼ်ႈယင်းႁဵတ်း ပီႈၼွင်ႉႁဝ်းၼႃႇ။ တႆးႁဝ်းၼႆႉ ဝူၼ်ႉလႆႈလူး ပီႈၼွင်ႉႁဝ်းၶႃႈ ၸဵတ်းၺၢတ်ႈလူး တႆးႁဝ်းပဵၼ်ၼႆႁိုဝ် မိူၼ်ၼင်ႇပီႈၼွင်ႉၶူဝ်းၶဵဝ်ၶဝ် ၵူဝ်ၵူၼ်ႇပင်းမဵဝ်းလဵဝ် ဢၼ်ပီႈၼွင်ႉတဢၢင်းၶဝ် ပိူၼ်ႈႁဵတ်းပဵၼ်ႁိုဝ် တွင်းပိူၼ်ႈၵူဝ်ၵူၼ်ႇပင်း ပီႈၼွင်ႉၶဝ် တွင်းပိူၼ်ႈၵူဝ်ၵူၼ်ႇပင်းၶႃႈ တွင်းပိူၼ်ႈၵူဝ်ၵူၼ်ႇပင်း ပိူၼ်ႈႁဵတ်းလႆႈတေႃႇၼႃႈတေႃႇတႃႁဝ်း တႆးဝႃႈသမ်ႉပႆႇတၢႆ တႆးဝႃႈသမ်ႉပႆႇမွႆးၼႆ ပိူၼ်ႈႁဵတ်းလႆႈ ပေႃးပဵၼ်တႃႇၼႆႉ ဝူၼ်ႉတူၺ်းလီလီၶႃႈလူး ပီႈၼွင်ႉၵူႈထုင်ႉမၢဝ်းႁဝ်းၶႃႈ ပီႈၼွင်ႉပွတ်းႁွင်ႇႁဝ်းၶႃႈ ဝူၼ်ႉလီလီၶႃႈလူး ဢူးလေး တီႈၺႃးလေးသျႃး တႆးပွႆး ဢတၢၼ်ႇၸႃႇဝီႇ ဢူဝ်းႁူဝ်း ၶမ်ႈၼႆႉမီးပၢင်တိုၵ်းထႅင်ႈၼႃႇ ပီႈၼွင်ႉႁဝ်းၶႃႈ။ ဢေႃႈ မႂ်ႇသုင်ၶႃႈၼေႃႈ။ ဢေႃႈ ၶမ်ႈၼႆႉမီးပၢင်တိုၵ်းထႅင်ႈၼႃႇ ၶႃႈလႄႈထႅင်ႈၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ၼႃႇႁၼ်ထိုင်ၵဝ်ၶႃႈလႆႈ ပၢင်တိုၵ်းမၼ်းပဵၼ်ပၢင်တိုၵ်းလွၵ်ႇ ပၢင်တိုၵ်းလႅၼ်ၼႆႉၶႃႈ ယဝ်ႉပီႈၼွင်ႉ လေးၶျႃးၼႃႇ တႆးပွႆး ဢတၢၼ်ႇၸႃႇဝီႇ ဢေႃႈ မၼ်းပဵၼ်တၢင်းသင်ထႅင်ႈလႄႈ ႁဝ်းၶႃႈမူႇၼေႃႈ လၢတ်ႈမႃးထႅင်ႈဢၼ်လူး မၼ်းပဵၼ်ၽၢႆႇလႂ် ၵေႃႈမၼ်းမီးၽၢႆႇလႂ်လႃႇ ပီႈၼွင်ႉၶႃႈ ၵႃႈၼၼ်ႉ ၶူဝ်းလၢႆးၵေႃႈမီးဢၼ်လူး တင်းၼၼ်ႉၼေႃႈ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ဢၼ်မၼ်းႁဵတ်းလႆႈၼႆႉ ႁဵတ်းပေႃးလႆႈပဵၼ်ၸိူင်ႉၼၼ်ၼႆ ၵူၼ်းၼုမ်ႇတႆးႁဝ်းၶႃႈယူႇၵႃႈလႂ် ႁူဝ်ၸႂ်ၵူၼ်းၼုမ်ႇတႆးႁဝ်းၶႃႈယူႇၵႃႈလႂ် ႁူတ်းမိူၼ်တဝ်ႇၶဝ်ပႅတ်ႈႁဝ်းၶႃႈ လိူတ်ႈထႁၢၼ်တႆးႁဝ်းၶႃႈယူႇၵႃႈလႂ် မၼ်းပဵၼ်လိူတ်ႈၵူဝ်ပိူၼ်ႈၼေႃႈၶႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ တႆးႁဝ်းၶႃႈၼႆႉ ပေႃးလၢတ်ႈတေႃႇၵၼ်ၼႂ်းပၢင်လဝ်ႈပၢင်ၵႅပ်ႇတႄႉ ၵဝ်ၵျႃႉၼႃႇ ၵတ်ႉၼႃႇ ၶႅၼ်ႇၼႃႇ မိူဝ်းတႅၼ်းၵၼ်တႄႉ တႆးၵၼ်ၼႆႉ တႅၼ်းၵၼ် ၵတ်ႉၵၼ် တႅၼ်းၵၼ် ႁႅပ်ႇၵၼ် တၢပ်ႇၵၼ်ၼႆႉ ၵျႃႉၼႃႇ ၵတ်ႉၼႃႇ ၶႅၼ်ႇၼႃႇ ဢမ်ႇဝႃႈယူႇၼွၵ်ႈမိူင်း ဢမ်ႇဝႃႈယူႇၼႂ်းမိူင်းတႆး ဢမ်ႇဝႃႈယူႇၼႂ်းမိူင်းထႆးၼႃႇ တၢပ်ႇၵၼ်ၼႆႉ ၶႅၼ်ႇၼႃႇ ၵတ်ႉၼႃႇ ၶႅၼ်ႇၼႃႇ ၵေႃႈၼႆဝႃႈ တေႃႇပိူၼ်ႈၼႆႉ ဢမ်ႇသူႈၵတ်ႉ ဢမ်ႇသူႈၶႅၼ်ႇ ပီႈၼွင်ႉဢိူၺ်း။ ဢၼ်လွင်ႈၵတ်ႉလွင်ႈၶႅၼ်ႇမၼ်း ႁႃလၢႆပဵၼ်မူတ်းဢႃႈ ၼႆႉၼႃႇ ပီႈၼွင်ႉတႆးႁဝ်းၶႃႈၼႆႉ ဢမ်ႇဝႃႈသိုၵ်း ဢမ်ႇဝႃႈၵူၼ်းမိူင်းၼႆႉ ၵျႃႉတေႃႇၵျႃႉတေႃႇၵၼ်ၵူၺ်း ဢၼ်ပိူၼ်ႈဝႃႈၼၼ်ႉၼႃႇ ပီႈၼွင်ႉၵေႃႈ ႁဝ်းၶႃႈပီႈၼွင်ႉ ၵျႃႉတေႃႇၵၼ်ၵူၺ်း ႁဝ်းဢမ်ႇလႆႈသင်မႃးၼႆ။ ဢၼ်ပိူၼ်ႈၵျႃႉတေႃႇႁဝ်းၼၼ်ႉ ပိူၼ်ႈလႆႈလိူတ်ႈထႁၢၼ် ပိူၼ်ႈလႆႈပျႃးၼႂ်းလိူတ်ႈထႁၢၼ် ပိူၼ်ႈလႆႈပျႃးၼႂ်းလွင်ႈတၢင်းထႁၢၼ် ပိူၼ်ႈမၼ်းပျႃး ပိူၼ်ႈၵတ်ႉၶႅၼ်ႇၼိူဝ်ႁဝ်းၼႆ။ ႁဝ်းၶႃႈၼႆႉ တႆးၼိုင်ႈၵၼ် ၵျႃႉတေႃႇၵၼ် ၶႅၼ်ႇၼိူဝ်ၵၼ်ၼႃႇ ႁဝ်းၶႃႈပျႃးၼမ်ႉငိုၼ်းၼႄပိူၼ်ႈၼႃႇ ပီႈၼွင်ႉၶႃႈ ၼႆၸိူင်ႉၼႆ။ ႁဝ်းၶႃႈပျႃးၼမ်ႉငိုၼ်းၼႄပိူၼ်ႈ တႆးၵၼ် ႁႅပ်ႇၵၼ် တူပ်းၵၼ် ဢဝ်ၵၼ်တၢႆ ဢဝ်ၵၼ်လူႉ ဢဝ်ၵၼ်ၵူၼ်ႇ ဢဝ်ၵၼ်ပင်းၼႆ ပီႈၼွင်ႉဢိူၺ်း။ ႁဝ်းၼႆႉ ႁဝ်းၶႃႈပျႃးၼႄပိူၼ်ႈၼႆႉ ပဵၼ်ၼမ်ႉငိုၼ်းႁဝ်းၶႃႈလူး။ ပိူၼ်ႈပျႃးၼႄႁဝ်းၼႆႉ ပိူၼ်ႈႁတ်းလူး မိူၼ်ၼင်ႇတီႈဢၼ်ၼႆႉ ပိူၼ်ႈႁတ်းဢဝ်ၸၢၵ်ႈ ၵႃးထုၺ်ပႅတ်ႈ ႁူဝ်ႉတမ်ႇတိူင်းမိူင်း ထုင်ႉမၢဝ်းလူင် ပၢၼ်ၸဝ်ႈၶၢၼ်ႇၾႃႉၼႆႉ ပီႈၼွင်ႉႁဝ်းၶႃႈ မၼ်းမီးတီႈလႂ်လႃႇ ႁဵတ်းသင်ပိူၼ်ႈႁတ်းႁဵတ်း ပေႃးပဵၼ်ၸိူင်ႉၼၼ် ဝူၼ်ႉတူၺ်းလူး ပီႈၼွင်ႉထုင်ႉမၢဝ်းႁဝ်း မၼ်းၸဵပ်းၸႂ်ၶႃႈ။ ၽၢႆႇဢၼ်ၵမ်ဝတ်ႉထၼထမ်းၼႆႉ ၵႂၢမ်းတႆးလႄႈၼေႃႈ ၵႂၢမ်းထႆး ပိူၼ်ႈႁွင်ႉဝတ်ႉထၼထမ်း ၽၢႆႇယဵၼ်ႇငႄႈၼႆလႄႈ ပီႈၼွင်ႉၼေႃႈ ၽၢႆႇယိပ်းၵမ်ပၢႆးယဵၼ်ႇငႄႈ ၽဵင်ႇထုင်ႉႁဝ်းၶႃႈ တီႈထုင်ႉမၢဝ်းၼၼ်ႉ ဝူၼ်ႉၸိူင်ႉႁိုဝ်ၶႃႈ။ ၵူၼ်းၼုမ်ႇႁဝ်း ပီႈၼွင်ႉထုင်ႉမၢဝ်းႁဝ်းၶႃႈ ဝူၼ်ႉၸိူင်ႉႁိုဝ်ၶႃႈ။ ပေႃးဢဝ်လွင်ႈထဵၼ်ႇၼႆႉ ပေႃးဢဝ်လွင်ႈ SPD ႁဵတ်းလိၵ်ႈတၢင်ႇ ၶႄႈၼၼ်ႉၼႆႉ ပေႃးဢမ်ႇႁဵတ်းလိၵ်ႈတၢင်ႇၵေႃႈ ၵူဝ်ၵူၼ်းမိူင်းဝႃႈ ပီႈၼွင်ႉႁဝ်းၼႃႇ ၵႃႈၼၼ်ႉၵူၺ်း မၼ်းၵေႃႈယဝ်ႉဢႃႈ ၵႃႈၼၼ်ႉၵူၺ်းဢႃႈ ပီႈၼွင်ႉႁဝ်းၶႃႈၼႃႇ။ တီႈတႄႉမၼ်း ၶွင်ၵဝ်ႇႁဝ်းၶႃႈ ၵူၼ်းပၢင်ႇၼႆႉ ႁဝ်းၶႃႈလီ ပူႇရၼသင်ႇၶွၼ်ႇ ၼႂ်းၵႂၢမ်းထႆး လီသွမ်ႈသႅမ်ႈ ယႃႇႁႂ်ႈမၼ်းၵူၼ်းပၢင်ႇပႅတ်ႈသဵင်ႈ။ မိူၼ်ၼင်ႇပိူၼ်ႈသွမ်ႈသႅမ်ႈ ၼႂ်းမိူင်းၵဵင်းမႆႇ ၼႂ်းၵၢင်မိူင်းၵဵင်းမႆႇၼႆႉ မၢၵ်ႇဢီႇတူင်ႇမႃးလႅင်ၸၢင်ႈႁၢင်ႈ ပီႈၼွင်ႉၼႃႇ။ သဵၼ်ႈတၢင်းသၢႆတၢင်း တၢင်းၸႅင်ႇသီႇၽုမ်း ၸိူဝ်းၼႆႉၼႃႇ တၢင်းပတူႇထႃႈၽႄၼႆႉ ၶႄႇၶဝ်မႃးထၢႆႇႁုပ်ႈၼႆႉ ပေႃးထိုင်ၵဵင်းမႆႇၼႆႉ လူဝ်ႇလႆႈထိုင်ပတူႇထႃႈၽႄၼႃႇ ပီႈၼွင်ႉ။ ပတူႇထႃႈၽႄၼႆႉႁႃႉ ပီႈၼွင်ႉ ပတူႇထႃႈၽႄၼႆႉႁႃႉ ၶဝ်ဝႃႈၽႄၼေႃႈ။ တူဝ်ၵၼ်ၼၼ်ႉၼႃႇ ပီႈၼွင်ႉၼႃႇ ၶႄႇလႆႈမႃးၼပ်ႉပဵၼ်ႁူဝ်မိုၼ်ႇႁူဝ်သႅၼ်မၼ်းၼႃႇ ပိူၼ်ႈမႃးထၢႆႇႁုပ်ႈပျႃးႁုပ်ႈၵၼ်ၼၼ်ႉ သမ်ႉမႃးမီးၵူၼ်းၵိၼ်ၸၢင်ႈ လိုပ်ႈၼူၵ်ႉထႅင်ႈၼႆႉ ပီႈၼွင်ႉ ပေႃးႁဝ်းတေထၢႆႇႁုပ်ႈဝႆႉ ႁႂ်ႈၼူၵ်ႉလႆႈဝိၼ်ၼႆ ၶဝ်တေလႆႈႁုၼ်ႇႁၢင်ႈၶဝ်ၵိုၵ်းၼူၵ်ႉၼၼ်ႉၼႃႇ ပီႈၼွင်ႉၼႃႇ။ ၵူၼ်းၼၼ်ႉလပ်ႉၸၢင်ႈလိုပ်ႈၼူၵ်ႉ ၼူၵ်ႉယၢင်ႇၵေႃႈ ပိူၼ်ႈႁွင်ႉၼူၵ်ႉၵႃႇၶူဝ်ႇၼႆႉ မီးထႅင်ႈဢႃႇၸိပ်ႈၼိုင်ႈၼႆ ပိူၼ်ႈဝႃႈ။ ပေႃးဝႃႈ ၼိုင်ႈ သွင် သၢမ် ၼႆ ၶဝ်လိုပ်ႈၼူၵ်ႉမၼ်းလူင်းၵႂႃႇၼႆ ၶဝ်လႆႈႁုၼ်ႇႁၢင်ႈဢၼ်တီႈၼူၵ်ႉၵမ်လင်ဝိၼ် တိုၵ်ႉဝိၼ်ၶိုၼ်ႈႁဵတ်းၼႆ ၶဝ်လႆႈၶႅပ်းႁၢင်ႈၵၼ်ၼၼ်ႉ ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၼၼ် ၼႂ်းၶႄႇၼႆႉ ၼပ်ႉႁူဝ်မိုၼ်ႇႁူဝ်သႅၼ် မၼ်းမႃးထၢႆႇၵၼ်ၼႆ ၵေႃႈႁဵတ်းပွႆးပီမႂ်ႇ ႁိုဝ် သၢင်းၵျၢၼ်ႇ ႁိုဝ် လဵၼ်ႈၼမ်ႉၵၼ်ႁိုဝ်ၼႆ ပတူထႃႈၽႄယၢင်ႇလဵဝ် ပီႈၼွင်ႉၼႃႇ။ ၸဵၼ်ႇၸႃႇလူး မၢၵ်ႇဢုတ်ႇလႅင်ၸၢင်ႉႁၢင်ႈၼၼ်ႉ ပီႈၼွင်ႉၶႃႈ မၼ်းပဵၼ်ဢၼ်ၵိုၵ်းပိုၼ်းမိူင်းၵဵင်းမႆႇ ပီႈၼွင်ႉၶႃႈ။ ဢၼ်ပဵၼ်တမ်ႇတိူင်းႁူဝ်ႉမိူင်းလူင် တီႈမိူင်းလူင်ထုင်ႉမၢဝ်းႁဝ်းၶႃႈၼၼ်ႉ ပၢၼ်ၸိုဝ်ႈၶၼ်ၽႃႉၼၼ်ႉ ၸဝ်ႈၸိုဝ်ႈၶၼ်ၽႃႉ မၼ်းမီးၵေႃႉလဵဝ် မီးၸဝ်ႈလဵဝ် မီးပႃးလဵဝ် မၼ်းမီးလၢႆၸဝ်ႈမိူဝ်ႈလဵဝ် ႁဝ်းၶႃႈၵႂႃႇႁဵတ်းထႅင်ႈမၼ်းလႆႈလူး ပီႈၼွင်ႉၶႃႈ။ သင်ၸိူဝ်ႉဝႃႈ ၸဝ်ႈပၢင်ႇၾႃႉၵႂႃႇႁဵတ်းႁူဝ်ႉတမ်ႇတိူင်းမိူင်းလူင်ဢၼ်ၼၼ်ႉတႄႉ တေပဵၼ်ထႅင်ႈမဵဝ်းၼႃႇ တေပဵၼ်ၵိုၵ်းပိုၼ်းဝႆႉမိူၼ်ၵၼ် ပီႈၼွင်ႉၶႃႈၼႃႇ။ မိူၼ်ၼင်ႇၸဝ်ႈပၢင်ႇၾႃႉႁဵတ်းဝႆႉ မိူဝ်ႈလဵဝ်ၼႆႉ သၢင်ႈပၢင်တိုၵ်းမိူင်းတႆးၼႆႉၵေႃႈ ၼႂ်းတႆးတေႃႇတႆး ဝၢၼ်ႈပေႃးလႆႈၵုၼ်ႇပင်းၵႂႃႇ ႁိူၼ်းပေႃးလႆႈၵုၼ်ႇပင်းၵႂႃႇ ၵျွင်းမုၼ်ၸဝ်ႈပေႃးလႆႈႁၢမ်းၵႂႃႇၼႆၵေႃႈ ၼႆႉၵေႃႈ မၼ်းၵိုၵ်းပိုၼ်းၶွင်ၸဝ်ႈပၢင်ႇၾႃႉလႄႈ မၼ်းၵိုၵ်းပိုၼ်းၶွင် ပဵၼ်ပိုၼ်းႁၢႆႉၶွင် SP ၶဝ် ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၵိုၵ်းပိုၼ်းမိူၼ်ၵၼ်ၵူၺ်းၼႃႇ။ ၵၢၼ်ၵိုၵ်းပိုၼ်းတူဝ်ၼႆႉ ပေႃးႁဝ်းၶႃႈဢမ်ႇၵႂႃႇတူၺ်းလီလႄႈ ပၢၼ်ၼၼ်ႉဢိူဝ်ႈမႂ်း ၵေႃႉႁၢၼ်ၼၼ်ႉဢိူဝ်ႈမႂ်း ၸုမ်းၼၼ်ႉဢိူဝ်ႈမႂ်း ၶဝ်မႃးယိုၼ်ႈၵၼ်ၼႆဢိူဝ်ႈ ၶဝ်ယိုၼ်ႈတီႈၼႆႈဢိူဝ်ႈ ၶဝ်မႃးတႄႇဢွၼ်တၢင်းၵၼ်ၼႆဢိူဝ်ႈ ၶူဝ်းၶဵဝ်ယူႇၵၼ်ၼႆဢိူဝ်ႈ ၶူဝ်းလၢႆးယူႇၵၼ်ၼႆဢိူဝ်ႈ ၶဝ်မႃးယိုဝ်းၵၼ်ၼႆဢိူဝ်ႈမႂ်း ၵၼ်ၼႆ ၵူၼ်းမိူင်းၶဝ်ၵေႃႈပၢႆႈၼႃႇ ၶဝ်ယိုၼ်ႈၶဝ်တင်းလၢႆလိူၼ်ၵၼ်ၼႆၼႆႉ ၵူၼ်းႁဝ်းၼႆႉ သမ်ႉၵၼ်ႁႄ ၸေႃႇလုၵ်ႈၸေႃႇလၢၼ် ၸေႃႇပႃၼူၼ်ႉၼႃႇ ပီႈၼွင်ႉၶႃႈ။ ငါတို့ရှမ်းတွေက ထိုင်းကို အကုန်ရောက်သွားပြီ။ ငါတို့ရှမ်းတွေက ထိုင်းနော်ကို အကုန်ရောက်သွားပြီ။ ၵေႃႈလႆႈ ပီႈၼွင်ႉၶႃႈၼႃႇ။ ဢၼ်ၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဝူၼ်ႉလီလီၼႃႇ ပီႈၼွင်ႉၶႃႈၼႃႇ။ တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဝူၼ်ႉလီလီ။ မၢင်မဵဝ်းၼႆႉ ႁဝ်းၶႃႈၵေႃႈ ၵူဝ်ပိူၼ်ႈၼႃႇလႃႈ ႁဝ်းၶႃႈၵေႃႈတၢႆ၊ ဢမ်ႇၵူဝ်ၵေႃႈတၢႆ။ ၵူဝ်ဢၼ်ၼၼ်ႉ လူဝ်ႇလႆႈမီးႁဵတ်ႇ လႆႈမီးၽူၼ် မီးလွင်ႈမီးတၢင်းၼႆႉ ၵႂၢမ်းတႆးၼေႃႈ ၵႂၢမ်းထႆး မီးႁဵတ်ႇမီးၽူၼ်မၼ်း။ ဢမ်ႇၵူဝ်ၼႆၵေႃႈ တေလႆႈမီးႁဵတ်ႇမီးၽူၼ်မၼ်း၊ ဢမ်ႇၵူဝ်ၼႆၵေႃႈ တေလႆႈမီးလွင်ႈမီးတၢင်းမၼ်း။ ဢမ်ႇၵူဝ်ၸိူင်ႉႁိုဝ်ၼႆ ႁဝ်းတေလႆႈႁူႉ မီးလွင်ႈမီးတၢင်းမၼ်းၼႃႇ ပီႈၼွင်ႉမိူင်းတႆးႁဝ်း။ ဢၼ်ၼႆႉၵေႃႈ ၵဝ်ၶႃႈဢွၵ်ႇမႃးတိုၵ်းသူၼ်းပၼ် မႃးဢွၵ်ႇမႃးလၢတ်ႈၼႄ ၼၼ်ႉတိုၵ်းသူၼ်းၸႃႉ တိုၵ်းသူၼ်းႁႂ်ႈပီႈၼွင်ႉၽိတ်းၵၼ်ၸႂ်။ တီႈတႄႉတႄႉ ပီႈၼွင်ႉသိုၵ်းတဢၢင်းၶဝ် ဢမ်ႇတႃႇလီႁဵတ်း လီဝူၼ်ႉယဝ်ႉ လီဝူၼ်ႉထႅင်ႈဝႃႈ မၼ်းပဵၼ်ယႃႈသဝၢင်ႇ ပိုၼ်းယႃႈသဝၢင်ႇလူင် ၵိုၵ်းတႆးႁဝ်းၶႃႈမႃး ၵိုၵ်းၽႅၼ်ႇလိၼ်ၸၢဝ်းၶိူဝ်းတႆးႁဝ်းၶႃႈမႃးၼႆ။ တီႈတႄႉၼႆႉ မၼ်းၵိုၵ်းပႃးတင်းၶိူဝ်းတဢၢင်းၼႃႇ၊ ပေႃးဝႃႈတဢၢင်းၵေႃႈ ပဵၼ်ၸၢဝ်းၶိူဝ်းတႆးႁဝ်းၵၼ်တင်းသဵင်ႈၼႃႇ ပီႈၼွင်ႉၶႃႈၼႃႇ။ မၼ်းၸႂ်ႈမိူင်းတဢၢင်းမႃးလႄႈ တႆးႁဝ်းၵႂႃႇႁုပ်ႈမိူင်းတဢၢင်းမႃး ဢမ်ႇၸႂ်ႈလူး ပီႈၼွင်ႉႁဝ်းၶႃႈ။ တႆးႁဝ်းဢမ်ႇလႆႈၵႂႃႇႁုပ်ႈမိူင်းတဢၢင်းမႃး၊ ပေႃးတႆးႁဝ်းလႆႈႁုပ်ႈမိူင်းတဢၢင်းမႃး မိူဝ်ႈပၢၼ်ၼၼ်ႉၼႃႇ တဢၢင်းၶဝ်ပဵၼ်မိူင်းၵွၼ်းၶေႃလူင်ၼႆႉ ၶဝ်ၶေႃၼႆႉ တႆးႁဝ်းၼႆႉ ပၢၼ်သိုဝ်ႈၵၢၼ်ၽႃႉၵေႃႈ ႁုပ်ႈမိူင်းပိူၼ်ႈမႃး ၵႂႃႇ 11 မိူင်း၊ တဢၢင်းၵေႃႈ 11 မိူင်း၊ ပဢူဝ်းၵေႃႈ 11 မိူင်း၊ ၵူဝ်းၵၢင်ႉၵေႃႈ 11 မိူင်း၊ ဝႃႉမႃးဢုပ်ႉပိူင်ႇၼႆႉ မႃးပဵၼ်မိူင်းတႆးၼႆႉတႄႉ ပဵၼ်လီဝႃႈၼိုင်ႈမဵဝ်း ပီႈၼွင်ႉႁဝ်း။ ၼၼ်ႉၸႂ်ႈလူး ပီႈၼွင်ႉႁဝ်းၶႃႈ၊ မၼ်းလႆႈမီးလူး ဝႃႈမိူင်းတႆး ၸၢဝ်းၶိူဝ်းတႆးၶႃႈၼႆႉၼႆႉ လၢႆၸၢဝ်းၶိူဝ်းႁဝ်းၶႃႈ ပီႈၼွင်ႉယူႇၽွမ်ႉၼႃႈၽွမ်ႉတႃ ယူႇႁူမ်ႈၸွမ်းၵၼ်မႃး ၼႂ်းၶၢဝ်းတၢင်းပီယၢဝ်းၶၢဝ်းႁိုင် တေႃႇမႃး ပီ 2023 ၼႆႉၼႆႉ ႁဝ်းၶႃႈယူႇမႃးၸွမ်းၵၼ် ၸဵမ်မိူဝ်ႈလႂ်လႂ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ယႃႈသဝၢင်ႇဢၼ်ၼႆႉ မၼ်းပဵၼ်ဢၼ်ၵိုၵ်းပိုၼ်းလူင်ၼႆ ႁဵတ်းႁိုဝ်လႃႇၼႆ သိုၵ်းပလွင် သိုၵ်းတဢၢင်းၶဝ် သမ်ႉမႃးယႃႉပႅတ်ႈၼႆ ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉလီလီၶႃႈလူး၊ လီၸဵပ်းၸႂ် ထိုင်ၼိူဝ်ႉထိုင်လိူတ်ႈ ထိုင်ၽိတ်းထိုင်ၶိင်ၼႃႇ ပိူၼ်ႈဝႃႈၼၼ် ပီႈၼွင်ႉႁဝ်းၶႃႈၼႃႇ။ တႆးၶဝ်ၼႆႉ ၸႂ်လမ်ၵေႃႈ ၵမ်တႃမိုဝ်းၼႂ်းထူင်ဝႆႉဢႃႈ ပီႈၼွင်ႉႁဝ်း ဢမ်ႇၸၢင်ႈႁိုဝ်ၼႃႇ ႁွင်ႉပွၵ်ႈဢႃႈ တႄႉၼႃႇ ပီႈၼွင်ႉႁဝ်းၶႃႈၼႃႇ။ လီလႆႈဢွၵ်ႇသၢၼ်ၶတ်းဢႃႈ ပီႈၼွင်ႉႁဝ်းၶႃႈ။ ယူႇၼႂ်းၼွၵ်ႈမိူင်း ႁဝ်းၶႃႈလူဝ်ႇလႆႈႁဵတ်းလိၵ်ႈသၢၼ်ၶတ်း၊ လုၵ်ႈမိူင်းၵွၵ်ႇ မိူင်းထႆးၵေႃႈလႅဝ်းတႄႉ ႁဝ်းၶႃႈလူဝ်ႇလႆႈႁဵတ်းလိၵ်ႈသၢၼ်ၶတ်းၼႃႇ ပီႈၼွင်ႉႁဝ်းၼႃႇ။ ယူႇၼႂ်းၵမ်ႇၽႃႇတီႈလႂ်ၵေႃႈယဝ်ႉ ဝၢၼ်ႈမိူင်းတီႈလႂ်ၵေႃႈ ႁဝ်းလူဝ်ႇလႆႈႁဵတ်းလိၵ်ႈသၢၼ်ၶတ်း။ ၵွပ်ႈပိူဝ်ႈႁဝ်းၶႃႈဢမ်ႇႁၼ်လီၼႆ ၵွပ်ႈပိူဝ်ႈသူၸဝ်ႈႁဵတ်းၸိူင်ႉၼၼ် ႁဝ်းၶႃႈဢမ်ႇႁၼ်လီၼႆ မၼ်းပဵၼ်လွင်ႈတၢင်းဢၼ်တႃႇႁဝ်းၶႃႈတႅၵ်ႇၸၢတ်ႈငၢၵ်ႈၵၼ်ၵႂႃႇတိၵ်းတိၵ်း၊ မၼ်းပဵၼ်သဵၼ်ႈတၢင်းဢၼ်ႁဝ်းၵေႃႈ ဢၼ်ယၢၼ်ႇသူႁဵတ်းဝႆႉၸွမ်း ႁဵတ်းဝႆႉပၼ်ႁဝ်းၶႃႈပႆၵႂႃႇတိၵ်းတိၵ်းၼႆ သၢင်ႈႁဵတ်းဢၼ်ၼိုင်ႈယဝ်ႉ ဢၼ်ၼိုင်ႈဢၼ်ပႆႇ တမ်ႈပႆႇၵႄႈလိတ်ႈပၼ်ႁႃလႆႈ ဢၼ်ၼိုင်ႈသမ်ႉမႃးသၢင်ႈၵႄႈလိတ်ႈ သၢင်ႈပၼ်ႁႃပၼ်ႁဝ်းထႅင်ႈ ႁဝ်းႁႃးပီႈၼွင်ႉတႅၵ်ႇယႅၵ်ႈၵၼ်ထႅင်ႈ ႁဵတ်းၼႆတိၵ်းၼႆ။ ဢၼ်ၼႆႉႁဝ်းၶႃႈပႆၸွမ်းသဵၼ်ႈတၢင်းယၢၼ်ႇသူႇၽူႈၶဵၼ်ႁဝ်း ဢၼ်ဢိုၼ်ႇဝၢၼ်ႈဢိုၼ်ႇမိူင်းႁဝ်းၼႆ ပီႈၼွင်ႉႁဝ်းၼႃႇ။ ဢၼ်ၼႆႉၵေႃႈမၼ်းပဵၼ်သဵၼ်ႈတၢင်းသဵၼ်ႈၼိုင်ႈ ဢၼ်ႁဝ်းၶႃႈ လႆႈယူႇၸွမ်းသဵၼ်ႈတၢင်းယၢၼ်ႇသူႇၽူႈၶဵၼ် ဢၼ်ၼႆႉမၢၼ်ႈၶဝ်တမ်းဝၢင်းဝႆႉပၼ်ၼႆ မၼ်းၶဝ်ႈတၢင်းပိူၼ်ႈတိၵ်းတိၵ်းယဝ်ႉၼႃႇ ပီႈၼွင်ႉဢိူၺ်း။ ၵွပ်ႈပိူဝ်ႈၼၼ်ၼႆ မၢၼ်ႈၼႆႉၶဝ်ပဵၼ်ၸဝ်ႈဢမ်းၼၢတ်ႈၵဝ်ႇၼႆ ပိူၼ်ႈႁွင်ႉၼႃႇ ၸဝ်ႈဢမ်းၼၢတ်ႈၵဝ်ႇၼႆ ပိူၼ်ႈႁွင်ႉၼႃႇ။ တင်ႈတႄႇဝၢႆးၵမ်ႇၽႃႇပွၵ်ႈသွင်မႃး ၼေႇဝိၼ်းၶိုၼ်ႈႁုပ်ႈသိမ်းဢႃႇၼႃႇ တေႃႇႁၢၼ်းယၢမ်းလဵဝ်ၼႆႉ ၶဝ်ႁွင်ႉဝႃႈ ၸဝ်ႈဢမ်းၼၢတ်ႈၵဝ်ႇ ပေႃးၵႂၢမ်းထႆးတႄႉၼႃႇ ၶဝ်ႁွင်ႉဝႃႈ ၾၢႆႇဢမ်းၼၢတ်ႈၵဝ်ႇ ၾၢႆႇဢမ်းၼၢတ်ႈမႂ်ႇ ၶိုဝ်းၼၢင်းသၢၼ်းၸုၵျီႇ၊ ၾၢႆႇဢမ်းၼၢတ်ႈၵဝ်ႇၼႆႉ ၶိုဝ်းၾၢႆႇသိုၵ်းမၢၼ်ႈၶဝ်တင်းမူတ်း။ ၵွပ်ႈပိူဝ်ႈၼၼ် သိုၵ်းမၢၼ်ႈၶဝ်ၼႆႉ ၶဝ်ဝၢင်းမၢၵ်ႇ ဝၢင်းၵဵမ်း ဝၢင်းလုၵ်ႈၼွင်ႉၶဝ်ၼႆႉ ပေႃႇရိသတ်းယႂ်ႇယႂ်ႇ ဢမ်ႇဝႃႈ တႃးႁိူဝ်း ႁိူဝ်းမိၼ် ယထႃး ၵူႈၸၢတ်ႈၸၢတ်ႈ လွင်ႈမိၼ်းဢွင်ႇလၢႆႇၶဝ်ၼႆႉ ၾၢႆႇသိုၵ်းၶဝ် ပၼ်ၵူၼ်းသိုၵ်းၶဝ် ၶဝ်ၵေႃႈယူႇမူတ်းဢႃႉၼႃႇ။ ပၼ်ၵူၼ်းသိုၵ်းၶဝ်ၵေႃႈမူတ်း၊ ၶွမ်ႇပၼီႇယႂ်ႇယႂ်ႇ ႁူဝ်ႇတႄႇယႂ်ႇယႂ်ႇ ယၢင်ႇယႂ်ႇယႂ်ႇၼႆႉ ၶဝ်ဢဝ်ၵူၼ်းသိုၵ်းၶဝ် ၶဝ်ၵေႃႈယူႇ။ ဢၼ်လႂ်မီး မိၼ်းဢွင်ႇလၢႆႇ ၶွမ်ႇပၼီႇမိၼ်းဢွင်ႇလၢႆႇမီး ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၼၼ် ၼႂ်းဢမ်းၼၢတ်ႈၵဝ်ႇၸိူဝ်းၼႆႉၼႆႉ ၶဝ်ၼိုင်ယူႇႁိုင် ၼိုင်ယူႇႁိုင် မိူၼ်ၼင်ႇမိူင်းပၼ်ႇ မိူင်းၵူႈပွၵ်ႈ ႁူဝ်လူင်မၢၼ်ႈမႃးၼႆႉ ႁဝ်းၶႃႈလႆႈၵႂႃႇၽုၵ်ႇပၼ် လႆႈၵႂႃႇၽုၵ်ႇပၼ်ၽၵ်းမီႇႁိုဝ် သၢင်ႈပၼ်ၼမ်ႉၽၵ်းမီႇႁိုဝ် ဢဝ်ၽိူင်းၵႂႃႇပၼ်ႁိုဝ် လွမ်ႉႁူဝ်ႉပၼ်ႁိုဝ် ၸိူဝ်းၼႆႉ ၼႆႉ ၸဝ်ႈဢမ်းၼၢတ်ႈၵဝ်ႇ ပီႈၼွင်ႉၼႃႇ။ ၽႂ်ၶိုၼ်ႈမႃးမိူင်းပၼ်ႇ ၽႂ်ၶိုၼ်ႈမႃးယူႇတီႈလႂ်ၵေႃႈ လူၺ်းဢဝ် လူၺ်းဢဝ် မၢၼ်ႈၼၼ်ႉလႄႈ ႁူဝ်လူင်ၼႆႉ လူၺ်း လူၺ်း ဢဝ်ၵူၼ်းမိူင်းၵႂႃႇၽုၵ်ႇပၼ်ၽၵ်းမီႇၶဝ်။ ပေႃးၶဝ်ၵဵပ်းမၼ်းၵေႃႈ ၵဵပ်းၽၵ်းမီႇပၼ်ၶဝ်လၢႆလၢႆ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်ၼႆ ဢမ်းၼၢတ်ႈၵဝ်ႇၼႆႉ ၶဝ်တိုၼ်းဢမ်ႇၶႂ်ႈႁႂ်ႈ ဢမ်ႇၶႂ်ႈဢမ်းၼၢတ်ႈမႂ်ႇမီးၼႃႇ။ ၶဝ်ၶႃႈဢမ်ႇလၢတ်ႈထိုင်လွင်ႈ လွင်ႈမိူင်းထႆးၼႃႇ။ မိူင်းထႆးတႄႉ ပီႈၼွင်ႉႁဝ်းသိုၵ်းသႃလဵၼ်းႁူႉၵေႃႈ တေလႆႈႁူႉယူႇ။ ႁဝ်းၶႃႈမိူင်းမၢၼ်ႈၵူၺ်းၼႃႇ။ ႁိုဝ်လႄႈ ၼႂ်းဢွင်ႇသၢၼ်းၸုၵျီႇၼႆႉ ၶဝ်တင်း 4 ပီ 8 ပီၶိုၼ်ႈမႃး မၼ်းၶိုၼ်ႈၼႃႈၶိုၼ်ႈတႃမႃးၵေႃႈ ၵွပ်ႈပိူဝ်ႈတဝၼ်းတူၵ်းၶဝ်လႄႈသင် ၼႆႉ မၼ်းၶိုၼ်ႈမႃး ၶိုၼ်ႈၼႃႈၶိုၼ်ႈတႃလႄႈၼႆႉ ၵွပ်ႈပိူဝ်ႈၼၼ်ၼႆ ၶႄႇၵေႃႈ ၵူဝ်ၽွၵ်ႈတဝၼ်းတူၵ်းၶဝ်မႃး ၸုမ်းတဝၼ်းတူၵ်းၶဝ် ဢမေႇရိၵၢၼ်ႇ ၾရင်ႇသဵတ်ႈၶဝ် ဢင်းၵိတ်ႉၶဝ် ၵျႃႇပၢၼ်ႇ ဢၼ်ၼၼ်ႉ ၵူဝ်လႆႈမႃးၼႂ်းမိူင်းမၢၼ်ႈၶိုၼ်း။ ၵွပ်ႈၼႆ ၶႄႇၼႆႉ မၼ်းၵေႃႈဝႃႈ မိူင်းမၢၼ်ႈၼၼ်ႉ ၸမ်သီၶၢင်ႈမၼ်းၼႃႇၼႆ ယႃႇႁႂ်ႈၸုမ်းတၢင်းၼၼ်ႉမႃးၼၼ်ႉၼႃႇ ပီႈၼွင်ႉၶႃႈၼႃႇ။ မိူၼ်ၼင်ႇရတ်ႉသျႃးလႄႈတင်းယူႇၶရဵၼ်းၼၼ်ႉၼႃႇ ယူႇၶရဵၼ်းၼႆႉၵေႃႈ ပဵၼ်ၸႂ်ၵႂႃႇတၢင်းပုၼ်ႉၼၼ်ႉလႄႈ ရတ်ႉသျႃးၸင်ႇၵွႆႈၶဝ်ႈၵႂႃႇႁူပ်ႉသိမ်း ယူႇၶရဵၼ်းၼၼ်ႉၼႃႇ ပီႈၼွင်ႉၶႃႈ။ မိူင်းမၢၼ်ႈၼႆႉၵေႃႈ မိူၼ်ၵၼ် ပီႈၼွင်ႉၶႃႈၼႃႇ။ ၵွပ်ႈပိူဝ်ႈၼၼ် ၸဝ်ႈဢမ်းၼၢတ်ႈၵဝ်ႇၼႆႉ ႁိုဝ်ၵေႃႈ မၼ်းဢဝ်ပဵၼ်ပၢႆးၶွမ်ႇမိဝ်ႇၼိတ်ႉ ပီႈၼွင်ႉၼႃႇ။ ပေႃးဢမ်ႇၸႂ်ႈပၢႆးၶွမ်ႇမိဝ်ႇၼိတ်ႉ မၼ်းဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈႁင်ၼႆ ၵွပ်ႈပိူဝ်ႈ ပေႃးပဵၼ်တီႇမူဝ်ႇၶရေႇသီႇၼႆ ၸႅတ်ႈၸႅတ်ႈၼႆ ၵႂၢမ်းတႆးၵေႃႈ ယွၼ်းၵွၼ်းၶေႃ၊ ယၢင်းယွၼ်းၵွၼ်းၶေႃ၊ ၵူႈမူႇၵူႈၸုမ်း ယွၼ်းၵွၼ်းၶေႃမူတ်းဢႃႉ ပီႈၼွင်ႉႁဝ်းၶႃႈၼႃႇ။ မၼ်းလႆႈၵွပ်ႈၼၼ်လႄႈ မၼ်းပၼ်လွင်ႈတီႇမူဝ်ႇၶရေႇသီႇ၊ မၼ်းၶႂ်ႈဢဝ်ပုၼ်ႈႁၢင်ႈတီႇမူဝ်ႇၶရေႇသီႇၼႆႉ မႃးဢၢပ်ႇပၼ်ၼမ်ႉမၼ်း ႁႂ်ႈဢဝ်ဢွင်ႇသၢၼ်းၸုၵျီႇၼႆႉ မႃးၶၢႆၵိၼ်တေႃႇၼႃႈၵမ်ႇၽႃႇလႄႈ ပဵၼ်ၵႂႃႇႁႂ်ႈပိူၼ်ႈပူတ်းပၼ်လွင်ႈၶွမ်ႇသပိတ်ႉႁိုဝ် လွင်ႈပိၵ်ႉႁၢမ်ႈငိုၼ်းႁိုဝ် ပိၵ်ႉႁၢမ်ႈၵႂႃႇၼွၵ်ႈမိူင်းႁိုဝ် ၸိူင်ႉၼႆၼၼ်ႉၼႃႇ ပီႈၼွင်ႉ။ ၵူၺ်းၼႃႇ ဢၼ်မၼ်းယူႇၼႂ်းမိူင်းမၢၼ်ႈၼႆႉ တီႈဢၼ်လႂ်ၵႃႉၵႃႉၶၢႆၶၢႆ လၢႆးယႂ်ႇလၢႆးလီၼၼ်ႉ ၶဝ်မီးသိုၵ်းၶဝ်ပွႆႇမူတ်းဢႃႈ။ မၼ်းၼႂ်းလုတ်ႉတေႃႇၵေႃႈ သိုၵ်းလၢႆလၢႆ ပီႈၼွင်ႉ 25% လႆႈလူႉၼႂ်းလုတ်ႉတေႃႇ ပီႈၼွင်ႉၶႃႈ။ ၶိုဝ်းႁဝ်းတေၶဝ်ပေႉမၼ်း ၵႂႃႇသူႈၼႂ်းလုတ်ႉတေႃႇ ႁဝ်းၵေႃႈဢမ်ႇပေႉမၼ်းလႆႈ၊ ၵႂႃႇသူႈၼႂ်းၼႃႈသိုၵ်းမိူဝ်ႈလဵဝ် ႁဝ်းၵေႃႈဢမ်ႇပေႉမၼ်းလႆႈ။ ၵွပ်ႈပိူဝ်ႈမၼ်းမႃးတႅၵ်ႇယႅၵ်ႈႁဝ်းပႅတ်ႈလူး ပီႈၼွင်ႉၶႃႈ။ ပေႃးႁဝ်းလၢတ်ႈသိုဝ်ႈသိုဝ်ႈ မၢၼ်ႈ ႁဝ်းဝႃႈၼႆၼႃႇ ႁဝ်းဝႃႈသူႈၵၼ်တင်းမၢၼ်ႈ၊ မၢၼ်ႈၶဝ်မီးလၢႆပႃႇတီႇ ပီႈၼွင်ႉၶႃႈ။ ယူႇၼႂ်းမိူင်းမၢၼ်ႈ တႆးႁဝ်းမီးပႃႇတီႇၼိုင်ႈ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇၵေႃႈၼႆႉ ၵေႃႈၼႆ မၢၼ်ႈမီးလၢႆပႃႇတီႇ ၵေႃႈၼႆ ဢၼ်ၼႂ်းပႃႇတီႇၼၼ်ႉသမ်ႉ သိုၵ်းၶဝ် သိုၵ်းမၢၼ်ႈၶဝ် ဢဝ်ၵူၼ်းၶဝ်ဝႆႉၼႂ်းၼၼ်ႉ ပရမၢၼ်းမွၵ်ႈ 20% ၼၼ်ႉ 25% ဢဝ်လူး ပီႈၼွင်ႉၶႃႈ။ ၶဝ်လႆႈၵမ်ဝႆႉဢဝ်လူး ပီႈၼွင်ႉၶႃႈၼႃႇ။ ႁိုဝ်ၵေႃႈ တေႃႇသူႈၼႂ်းလုတ်ႉတေႃႇ ႁဝ်းၵေႃႈဢမ်ႇပေႉမၢၼ်ႈ၊ တေႃႇသူႈၵၼ်တင်းၼႃႈလိၼ် တင်းသိုၵ်းမိူဝ်ႈလဵဝ် ႁဝ်းၵေႃႈဢမ်ႇပေႉမၢၼ်ႈ ၵွပ်ႈပိူဝ်ႈ မၼ်းမႃးတႅၵ်ႇၽႄႁႅင်းႁဝ်းၶႃႈ ပဵၼ်မူတ်းလူး ပီႈၼွင်ႉၶႃႈ။ ၼၼ်ႉၼႃႇ မႃးပဵၼ်တႆးတႂ်ႈတႆးၼိူဝ် သိုၵ်းတႂ်ႈသိုၵ်းၼိူဝ် ၵမ်းမႃးပဵၼ်ပျီႇတူႉၸိတ်ႉတႂ်ႈပျီႇတူႉၸိတ်ႉၼိူဝ် ၵမ်းမႃးပဵၼ်သိုၵ်းၶိူဝ်း ၸၢဝ်းၶိူဝ်းတႆး ပဵၼ်ၸၢဝ်းသိုၵ်းၼၼ်ႉသိုၵ်းၼႆႉ မႃးႁႂ်ႈမႃးတႅၵ်ႇပဵၼ်မူတ်းမူတ်း ပီႈၼွင်ႉ။ ၵွပ်ႈပိူဝ်ႈၼၼ် ၾၢႆႇဢမ်းၼၢတ်ႈၵဝ်ႇ မၼ်းႁိုဝ်ၵေႃႈ မၼ်းပွႆႇ ပီႈၼွင်ႉၼႃႇ၊ မၼ်းၵေႃႈၸႂ်လဵင်ႉၵိၼ်ဝႆႉၼႆတိၵ်းတိၵ်းဢႃႈ၊ မၼ်းလႆႈၵိၼ်လီၼၼ်ႉၼႃႇ၊ ၶိူဝ်းမၼ်းၼႃႇ လႆႈၵိၼ်လီ သႂ်ႇႁူၺ်ႇၸႂ်ၶိူဝ်းပီႈၼွင်ႉမၼ်းၼႃႇ ၼႆ လႆႈၵိၼ်လီ ယူႇလီ မၢၵ်ႈမီးလီပဵၼ် ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းၼႃး လႆႈၶႂ်ႈၽၢၼ်ၽၢၼ် ၶႂ်ႈၵွတ်ႇၵွတ်ႇ ၶႂ်ႈပၢႆႈ ၶႂ်ႈယူႇမိူင်းထႆးၵႂႃႇ ၶႂ်ႈၵႂႃႇလႄႇၵႂႃႇလႄႇၵႂႃႇ ၶႂ်ႈယူႇၼႆႉၵႂႃႇ မၢၼ်ႈမၼ်းလႆႈသူၼ်ၸႂ်လူး ပီႈၼွင်ႉႁဝ်းၶႃႈ။ ၼၼ်ႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း ၵွပ်ႈပိူဝ်ႈၸိူင်ႉၼၼ်ၼႆ ၵဝ်ၶႃႈၸင်ႇမႃးလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝႃႈ ႁဝ်းၶႃႈႁဵတ်းၼႆၵႂႃႇၵၼ်တိၵ်းတိၵ်း ဢမ်ႇထႃႈလီလႆႈႁဵတ်းၼႆၶႃႈ။ ဢမ်ႇမႃးသိုၵ်းၸုမ်းလႂ် ပီႈၼွင်ႉၼႆႉ ဢၼ်ပဵၼ်သိုၵ်းၸၢဝ်းၶိူဝ်းႁဝ်းၶႃႈၼၼ်ႉ ပေႃးလႆႈတုမ်ႉတိူဝ်ႉ ယႃႇသဝၢင်ႇ ၶိူဝ်းယႃႇသဝၢင်ႇ ႁဝ်းၶႃႈၼၼ်ႉ ယႃႇပေႁဵတ်း။ ဢမ်ႇဝႃႈတူၼ်ႈမႆႉယုင်ႈ မႆႉႁုင်းမႆႉယွင်ႇ ဢၼ်ပဵၼ်ၸဝ်ႈၼရေးသူၼ် ၵပ်းတင်း ၸဝ်ႈၶၢၼ်ႇၾႃႉႁႃႉ ၸဝ်ႈၵႂၢႆး ၸဝ်ႈယီႈၶုၼ်ယီႈၵႂၢႆးၶမ်းႁႃႉ ဢၼ်တီႈၶဝ်ၽုၵ်ႇၸွမ်းၵၼ်ႁေၼႆ ၸိူဝ်းၼၼ်ႉၵေႃႈ ဢမ်ႇလႃႈလီႁဵတ်း။ ႁေႃၸဝ်ႈၾႃႉႁဝ်းၶႃႈၵေႃႈ ဢမ်ႇလီလႃႈလီႁဵတ်း။ ပေႃးႁဝ်းၵေႃႈတႄႉၼႃႇ ပီႈၼွင်ႉႁဝ်းၼႃႇ ပေႃးမီးငိုၼ်းၼႆ ႁဝ်းၵေႃႈလီပူႇရၼသင်ၶွၼ်ႇ ၼႂ်းၵႂၢမ်းထႆးပိူၼ်ႈဝႃႈ လီမူၼ်ႉမႄး လီသွမ်ႈသႅမ်ႈမူၼ်ႉမႄး။ ၵေႃႈႁဝ်းၶႃႈမီးငိုၼ်း ႁဝ်းၶႃႈလူဝ်ႇႁဵတ်းႁေႃၵိုၵ်းပိုၼ်းဝႆႉ ပီႈၼွင်ႉၼႃႈ။ မိူၼ်ၼင်ႇ ၸွၵ်ႈတႅင်ႇတီႈပၢင်လူင်ၼႆႉ ပေႃးပဵၼ်လႆႈတႄႉ မၢၼ်ႈဢဝ်ပႅတ်ႈယဝ်ႉ ပီႈၼွင်ႉၼႃႈ။ ၼၼ်ႉ မၼ်းပႆႇၸၢင်ႈႁိုဝ်ဢဝ်ပႅတ်ႈလႆႈၵူၺ်း ပီႈၼွင်ႉၼႃႈ။ ဢၼ်ၼၼ်ႉပဵၼ်သၢၵ်ႈသေႇမၼ်းလူးၼၼ်ႉ လိၵ်ႈႁူမ်ႈမၢႆပၢင်လူင် တီႈဝႃႈၸွၵ်ႈတႅင်ႇ မၢၵ်ႇသဝ်မၢၵ်ႇႁိၼ်လူင်ၼၼ်ႉၼႃႈ။ ႁဝ်းၶႃႈ မိူဝ်ႈႁဝ်းၶႃႈၵေႃႉလဵၵ်ႉ ႁဝ်းၵေႃႈဢမ်ႇႁၼ်၊ ယႂ်ႇၵေႃႈ ႁဝ်းၶႃႈၵေႃႈဢမ်ႇႁၼ်၊ ႁဝ်းၶႃႈဢမ်ႇလႆႈၽႅဝ်ဢၢႆႈပွၵ်ႈလူးၼႃႈ ပီႈၼွင်ႉၼေႃႈ။ ပၢင်လူင်ဢႃႈ ႁူႉၸၵ်းလူး ပီႈၼွင်ႉၶႃႈ။ ၸွၵ်ႈတႅင်ႇ ႁဝ်းၶႃႈလႆႈႁူႉၶၢဝ်ႇမၼ်းၵူၺ်းဢႃႈ။ မၢၵ်ႇႁိၼ် သဝ်ႁိၼ်လူင်ၼႆႉၼေႃႈ ပီႈၼွင်ႉ။ သဝ်ႁိၼ်လူင်ၼၼ်ႉ မၼ်းလမ်ႇလွင်ႈ လမ်ႇလွင်ႈတႃႇတႆးႁဝ်းၶႃႈ သၢၵ်ႈသေႇတီႈဝႃႈ သၢၵ်ႈသေႇဝႃႈ တႃႇတေဢဝ်လွၼ်ႉလႅဝ်းသဝ်းၶေႃ တႃႇတေယူႇႁင်းၵူၺ်းႁဝ်းၶႃႈၼၼ်ႉ လႆႈၵွၼ်ႇလၢၼ်ႉလွၼ်ႉ လႆႈလွၼ်ႉလွၼ်ႉလႅဝ်းလႅဝ်းသဝ်းသဝ်းၶေႃၼႆႉ မၼ်းတိုၼ်းမီးၼႂ်းၵိုၵ်းပိုၼ်း ယႃႇသဝၢင်ႇၵမ်းလဵဝ်ၼၼ်ႉ ပီႈၼွင်ႉ။ ၵူၺ်းၼႃႇ ႁဝ်းၶႃႈ တေဢဝ်သိုၵ်းပိုၼ်းလႄႈ ယႃႇသဝၢင်ႇ မႃးတေႃႇသူးမၢၼ်ႈ ႁဝ်းၶႃႈဢမ်ႇပေႉ ပိူၼ်ႈဢဝ်ၵမ်လင်း ပိူၼ်ႈဢဝ်ဢဵၼ်ႁႅင်း ပိူၼ်ႈဢဝ်ဢဵၼ်သိုၵ်း ဢဵၼ်ႁႅင်းသိုၵ်း ဢဵၼ်ႁႅင်းၵွင်ႈ ဢဵၼ်ႁႅင်းငိုၼ်း ဢဵၼ်ႁႅင်းၶိူင်ႈ လႄႈၵေႃႈ ၵူႈသမ်ႇၵူႈပိူင် မၼ်းမႃးတိုၵ်းႁဝ်းၶႃႈၼႆႉ ႁဝ်းၶႃႈဢမ်ႇပေႉပိူၼ်ႈလႆႈၼႆၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁဝ်းၶႃႈမီး တီႈတႄႉတႄႉ ပိုၼ်းႁဝ်းၶႃႈယူႇၼႂ်းၼၼ်ႉမူတ်းလူး ပီႈၼွင်ႉၶႃႈၼေႃႈ။ ပဵၼ်ပိုၼ်းလီႁဝ်း။ ၵွပ်ႈၼၼ် ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ တေလႆႈပွင်ႇၸႂ် မိူဝ်ႈၵဝ်ၶႃႈမႃးလၢတ်ႈၸိူင်ႉၼႆၵေႃႈ ဢမ်ႇတႃႇလီႁဵတ်း ဢမ်ႇမႃးသိုၵ်းၸုမ်းလႂ် ဢၼ်တေတုမ်ႉတိူဝ်ႉ ယႃႇသဝၢင်ႇတၢင်းၸႂ်ၼၼ်ႉ ႁဝ်းၶႃႈၵႂႃႇႁဵတ်းၶွင်ပီႈၼွင်ႉတဢၢင်းႁဝ်းၵေႃႈဢမ်ႇလီ၊ ၵႂႃႇႁဵတ်းၶွင်ပီႈၼွင်ႉ ၽဵင်ႇငႄႈၽဵင်ႇထုင်း ၶွင်ပီႈၼွင်ႉပဢူဝ်း ပီႈၼွင်ႉတဢၢင်းႁဝ်းၵေႃႈဢမ်ႇလီ၊ ဝႃႉၵေႃႈဢမ်ႇလီ၊ ၽႂ်ၵေႃႈဢမ်ႇလီ၊ ပီႈၼွင်ႉၸၢဝ်းၶိူဝ်း မႃးႁဵတ်းၶွင်ပီႈၼွင်ႉတႆးႁဝ်းၶႃႈၵေႃႈဢမ်ႇလီ ဢမ်ႇလူဝ်ႇလႆႈႁဵတ်းၼႆ မၼ်းပဵၼ်သဵၼ်ႈတၢင်းဢၼ် ႁဝ်းၶႃႈပႅင်းၸင်းၵၼ်တိၵ်းတိၵ်းၼႆ ဢၼ်ၼႆႉၵေႃႈ ဢမ်ႇတႃႇလီႁႂ်ႈမၼ်းၵိူတ်ႇၶိုၼ်ႈ တႃႇလီႁႂ်ႈမၼ်းပဵၼ်ၼႆ ပီႈၼွင်ႉၶႃႈၼေႃႈ။ ၵွပ်ႈၼၼ် ပေႃးမၼ်းႁဵတ်းၼႆဝႃႈ တီႈတႄႉမၼ်းၵေႃႈ ပဵၼ်သဵၼ်ႈတၢင်းဢၼ်ႁဝ်းၶႃႈ ပႆၸွမ်းသဵၼ်ႈတၢင်းယၢၼ်ႇသူႇၽူႈၶဵၼ် ဢၼ်မၢၼ်ႈႁဵတ်းပၼ်ႁဝ်းၶႃႈ ႁဝ်းၶႃႈႁဵတ်းယဝ်ႉၵေႃႈ ၽိတ်းၵၼ်တိၵ်းတိၵ်းၵူၺ်း ပီႈၼွင်ႉႁဝ်းၶႃႈၼႃႈ။ ပေႃးမၢၼ်ႈ ပေႃးႁဵတ်းၽိတ်းတိၵ်းတိၵ်းၼႆၵေႃႈ ႁဝ်းၶႃႈၵေႃႈ ယူႇတႂ်ႈတိၼ်မၢၼ်ႈ တႂ်ႈၽႃႇတိၼ်မၢၼ်ႈ ၶႅပ်းတိၼ်မၢၼ်ႈ တႂ်ႈတိၼ်သိၼ်မၢၼ်ႈ တႂ်ႈတိၼ်ၵူၼ်းမၢၼ်ႈ ၵူၼ်းမၢၼ်ႈၵႂႃႇတိၵ်းတိၵ်း ႁဝ်းၶႃႈဢမ်ႇမီးဝၼ်းပူၼ်ႉလႆႈၼႆ ပီႈၼွင်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ၵဝ်ၶႃႈယွၼ်းတုၵ်းတၵ်ႉ ပီႈၼွင်ႉတီႈႁဝ်းၶႃႈမႃး ၶၢဝ်းတၢင်းႁိုင်ယၢဝ်း ၵဝ်ၶႃႈၵေႃႈ ယွၼ်းၶိုၼ်းလိုမ်းမၼ်းၵႃႈၼႆႉၼိုင်ႈ ႁႂ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်း ၶိုၼ်းမႃးပၼ်ၼႄပၼ်ႁႅင်းၵဝ်ၶႃႈ လႆႈထွမ်ႇၵဝ်ၶႃႈၵေႃႈ ႁႂ်ႈမီးငိုၼ်းမီး ႁႂ်ႈမီးလူၺ်ႈၵိၼ်ဝၢၼ်ၵတ်းယဵၼ် ၸႂ်မၼ်းသေၵမ်းၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ ပေႃးၽိတ်းၵေႃႈယွၼ်းၼွမ်းၼႃႈ ပီႈၼွင်ႉၼႃႈ၊ ပေႃးၽိတ်းပိူင်ၵေႃႈယွၼ်းၼွမ်းၶႃႈၼေႃႈ။ မႂ်ႇသုင်ၶႃႈၼေႃႈ။